တႃႇသေဝႃႈ မႄႈယိင်းတႄႉမႃး တေၵိၼ်သင်ၵေႃႈ တိုၵ်ႉဢဝ်သႅၵ်ႈမၼ်းယူႇၼႆႉ။ ဢိူဝ်ႈ ဢၢႆႈၵူဝ် ဢမ်ႇၸႂ်ႈၼၼ်မႃး။ ထၢႆႇၶႅပ်းႁၢင်ႈဢၢႆႈၵွၼ်ႇၵႃႈ ၵမ်းမႆႈတႄႉ။ ဢူဝ်း ၼမ်ႉဝၢၼ်ၼွင်ႉႁၢႆၵႂႃႇယဝ်ႉၼႆႉ။ ၵဝ်ၵႄႈၼႆႉ ၽႂ်မႃးလၵ်ႉၵႂႃႇၼႆႉ။ ဢူဝ်း ပီႈသၢင်ၼႆႉယဝ်ႉမႃး။ လူဝ်ႇ ပီႈသၢင် ပီႈသၢင် ၵိုတ်းၵမ်းလူး ၵိုတ်းၵမ်းလူး။ ဢဝ် ၶႂ်ႈၸႂ်ဝႃႈလႃႇ လၢႆးၵူဝ်ၼႆႉမႃး။ ပီႈသၢင် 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 လၵ်ႉဢဝ်ၼမ်ႉသူမ်ႈၼွင်ႉယဝ်ႉဢႃႈ။ ၼမ်ႉလမ်လမ်ၼၼ်ႉၼႃႇ။ ၼမ်ႉလႆႈဢဝ် လႆႈဢဝ်ဢေႈ။ ဢၢႆႈၵူဝ်ၼႆႉ ၶိုင်လၢႆးမၼ်းထႅင်ႈယဝ်ႉႁေး။ ၶႂ်ႈၸႂ်ဝႆႉမႃး။ လူဝ်ႇလႆႈဢဝ်လူးၼႆႉ တူၺ်းလႄႈၼႃႇ။ လူဝ်ႇဢွင်ႇဢေႃႈ မီးဝူၼ်ႉဢိတ်းၵႃႈ ႁဝ်းတၼ်းဢဝ်ႁင်းၽႂ်ၼႆႉ ႁဝ်းၼႆႉ။ ၵႅၵ်ႉဝႃႈ ၵႅၵ်ႉမႃးၵေႃႈ တမ်ႇမႆႈတၼ်းလႆႈၵိၼ်ၼႄႇ မိူဝ်ႈမႃးထႅင်ႈဝႃႈမႃး။ ပိူၼ်ႈႁဵတ်းၼႆ မႂ်းၶႂ်ႈႁူႉၼႆလူး။ ဢလူဝ်း ဢူၺ်း ပီႈၵူဝ်ႁဝ်းမေႃလၵ်ႉၼႆ။ လူဝ်ႇ ဢၢႆႈၸွႆႉၵေႃႈ ၸုၵ်းဢၢႆႈတူၺ်းယူႇ။ ၶႂ်ႈၸႂ်ဝႆႉႁေ လူဝ်ႇၶိုင်လၢႆးယူႇမႃး ဝႃႈၼႆ။ ၵႅၵ်ႉဝႃႈ ၵႅၵ်ႉမႃး တမ်ႇမႆႈတၼ်းလႆႈၵိၼ်ဢီႈၼႆ တိုၵ်ႉတေထၢႆႇၶႅပ်းႁၢင်ႈဢွၼ်ႇၵူၺ်းၼႆႉ။ ၵဝ်ႁေၼၼ်ႉၼႃႇ မၼ်းၸႂ်ႈၽႂ်ၵေႃႈ ဢမ်ႇႁူႉ မႃးလၵ်ႉဢဝ်ၼမ်ႉ ႁဝ်းၵႂႃႇပဵၼ်ၼႆႉ။ ၵႅၵ်ႉဝႃႈ ၵႅၵ်ႉမႃး ၵဝ်ႁေၼၼ်ႉၼႆႉ မႃး တမ်ႇမႆႈတၼ်းလႆႈၵိၼ်ဢီႈၼႆ။ ဢၢႆႈ ၵႂႃႇ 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 ၵႂႃႇ။ မိူဝ်ႈၶိုင်ၵၢၼ်ၸိူင်ႉၵေႃႈ မႃးမေႃႁဵတ်းၸႃႉ ၸိူင်ႉၵေႃႈႁဵတ်းလီမႃး မိူဝ်ႈၵႆႈၼၼ်ႉၼႃႇ။ ဢၢႆႈၸွႆႉၸုၵ်း ႁေ ပႂ်ႉတူၺ်းထႅင်ႈယဝ်ႉႁေ လူဝ်ႇ ငႅၼ်ႈၶဵဝ် ၶဵဝ်မၼ်းၶႂ်ႈမဵၼ်လူမ်ႉမႃးဝႃႈ ဢၼ်ၶူဝ်ဝၼ်းၼႆႉတႄႉ။ ဢၢႆႈၼႆႉၵေႃႈ မႃးယူႇၽၢႆႇလင်ၼႆႉ ႁဵတ်းၸိူင်ႉဢၢႆႈၵူဝ်ႁဵတ်းၼႄ မိူဝ်ႈၵႆႈ ဢဝ်ၵႂႃႇ ဢၢႆႈၸွႆႉ သမ်ႉၵူင်ၸူပ်းမၼ်းၼႆႉ တူၺ်းၸွမ်း လူဝ်ႇ ၸႂ်ႈၼႃႇ။ ႁဵတ်းၼၼ်ၼႃႇ ဢၢႆႈ ဢၢႆႈ မႃး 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 မႃး။ ႁဵတ်းၼႆယဝ်ႉ ႁဵတ်းၼႆယဝ်ႉ။ ဢူဝ်း ႁၢႆယဝ်ႉၼႆ။ လူဝ်ႇ ၼူမ်း ၼူမ်း တိုၵ်ႉမိူဝ်းမႃးၼႂ်းႁိူၼ်း မိူဝ်ႈၵႆႈၵူၺ်းၼႆႉ ႁၢႆယဝ်ႉၼႃႇ ၼႆႉ ၵျွၵ်ႉ ၵျွၵ်ႉ ပီႈသၢင် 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 ၵိုတ်းလူး ၵိုတ်းလူး ဢီႈသင်ၼႃႇ မႃးဢဝ်ၼူမ်းၼွင်ႉၵႂႃႇ ပဵၼ်ဢီႈသင်ၼႆႉ ဝႆႉၼိူဝ်ၵႃးမိူဝ်ႈၵႆႈၼႃႇ။ ဢဝ်ဢမ်ႇလႆႈ ဢဝ်ဢမ်ႇလႆႈ ဢဝ် လူဝ်ႇ ဢၢႆႈၼႆႉ ၶိုင်လၢႆးမၼ်းထႅင်ႈယဝ်ႉႁေး ဢမ်ႇလႆႈဢဝ်ႁေး သေႃး မဵဝ်းၵေႃႈ ဢမ်ႇၸႂ်ႈ ဢမ်ႇလႆႈဢဝ်လူး မေႃဢၢႆႈ မႂ်းႁူႉၼမ်မႂ်းလႄႈ။ ၵႅဝ်ႈ ၵႅဝ်ႈ မႂ်းပဵၼ်မႂ်းၵေႃႈလူးၼႆႉ ပႆမႃးၼႆႉၼႆႉ။ မီးလႄႈ မီးလႄႈ ၼွင်ႉလႆႈၵိၼ်ၸိူင်ႉၵေႃႈႁႃႉ။ လႄႈ လႄႈ ၼႆႉလႄႈ မၼ်းလူဝ်ႇပဵၼ်ၼႆ ဢၢႆႈ လူဝ်ႇ ဝႃႈႁဵတ်းယဵင်ႈဢဝ်ၼႆ မၼ်းတိုၼ်းလႆႈၵိၼ် ဢၢႆႈၸွႆႉသမ်ႉၸႂ်မီးယဝ်ႉ ႁႂ်ႈမႃးႁႃဢၢႆႈၵူမ်းၶႃႈယဝ်ႉဝႃႈ။ လူဝ်ႇ ၶႂ်ႈၸႂ်ဝႃႈ ဢူၺ်း ဢၢႆႈၵူမ်း ၵူမ်း ဢၢႆႈ ၶိုဝ်းလၵ်ႉႁွင်ႉပိူၼ်ႈၵေႃႈႁၼ်လူး မိူဝ်ႈၵႆႈၼႆႉ ၵေႃႈႁၼ်သွင်တႃၵေႃႈလီလီ ဢၢႆႈ ၼႆလူး ၶိုဝ်းသႂ်ႇၼႆႉ ၼႆႉမႃးလူး ဢၢႆႈ မႂ်းၶႂ်ႈယိူင်ႈႁႃႉ မႂ်းၶႂ်ႈၵိၼ်ႁႃႉ မႂ်းႁၼ်ႁႃႉၼေႃႈ။ ပေႃးမႂ်းၶႂ်ႈၵိၼ်ၵေႃႈ ၵေႃႈလႆႈလၢတ်ႈၼႄမႂ်း ပႂ်ႉၼႂ်းၵမ်းၼႃႈ ပႂ်ႉၼႂ်းၵမ်းဢႃႈ ဢၢႆႈၵူမ်းၵေႃႈဝႃႈၼႆ လႄႈ ဢၢႆႈၵူမ်းၵေႃႈ ပႆလူင်းမိူဝ်းၵႂႃႇ တေဢၢၼ်းမိူဝ်းလၢတ်ႈၸဝ်ႈမၼ်း ဝႃႈၼႆႁေး လူဝ်ႇ ဢူၺ်း ဝႃႈၽႂ်မႃးလၵ်ႉၼမ်ႉသူမ်ႈၼမ်ႉၼူမ်းမၼ်းၼႆၼေႃႈ လူဝ်ႇ မႃးယဝ်ႉႁေး ဢဝ်ႁေး ၼႄႈ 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 ဢၼ်ႁၢႆမိူဝ်ႈၵႆႈၼၼ်ႉၼႃႇ ႁူႉၵႃႈဝႃႈၽႂ်လၵ်ႉ ၼႄႈ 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 မၼ်းတေမႃးလၵ်ႉထႅင်ႈၼႃႇ ၼႄႈ ဢဝ်ၼႆႉသႂ်ႇၼႆႉ ၼႆႉ ပုမ်မၼ်းတေတိုင်ႇဢွၵ်ႇမႃး ၶိုင်ၵၢၼ်မၼ်းၵႃႈ လူဝ်ႇ ဢၢႆႈၼႆႉ မၼ်းၸၢင်ႈလၵ်ႉၼႃႇၼႆႉ မၼ်းတေၺႃးၵိၼ်ၵူၺ်းၼေႃႈ ၵႂႃႇ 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 ၵႂႃႇဝႆႉၵေႃႈမႃး ဢၢႆႈၵူမ်းၵေႃႈဝႃႈၼႆ ဢၢႆႈၵူမ်းၵေႃႈ ၼမ်ႉတဵမ်တိုဝ်ႉ ပႆလူင်းၵႂႃႇၶိုၼ်းယဝ်ႉႁေး မႂ်းလၵ်ႉႁင်းၵေႃႈ မႂ်းတေလႆႈၵိၼ်ၵူၺ်း ပုမ်မႂ်းတေယႂ်ႇၵူၺ်း ၵေႃႈမႆႈတႄႉ ယေးၼၢင်းၼႆႉၵေႃႈဝႃႈၼႆ လႄႈ ဢၢႆႈၵူမ်းၵေႃႈ ဢဝ်ပုင်းမႃးပၼ်ဢၢႆႈၸွႆႉ ၵႂႃႇဢဝ်လႄႈ ဢၢႆႈၵေႃႈမႆႈဢၢႆႈ ဝႃႈၼႆ ႁင်းဢၢႆႈၸွႆႉ မႃးလႄႈ မႃးဢဝ်ထႅင်ႈလႄႈ ၵျိူၵ်ႈၵိၼ်ၶွင်လၢႆပိူၼ်ႈၼႃႇၵေႃႈ သူၸိူဝ်းၼႆႉ လႄႈယဝ်ႉ ဢၢႆႈၸွႆႉ ၵႂႃႇလႄႈ ဢၢႆႈ ထိုင်ၵမ်းမႂ်းယဝ်ႉၵူၺ်း ၵမ်းမႆႈတႄႉ ထိုင်ၵမ်းမႂ်းယဝ်ႉ ဢၢႆႈၵူမ်းၵေႃႈဝႃႈၼႆလႄႈ ဢၢႆႈၸွႆႉတႄႉ ပႆႇႁူႉတူဝ်မၼ်းႁေ ဝႃႈဢၢႆႈၵူမ်းၼၼ်ႉ ၵႂႃႇဢုပ်ႇၵၼ်တင်းၸဝ်ႈမၼ်းမႃးယဝ်ႉၼႆ လၵ်ႉသႂ်ႇယႃႈပုမ်ယႂ်ႇ ဢၢႆႈၸွႆႉတႄႉ ဢမ်ႇႁူႉၵႅင်ပႆလူင်းမႃးၼႆႁေ ႁႃးလႃႈ ဢိူၺ်း တေမႃးၶိုင်လၵ်ႉႁဵတ်းၸိူင်ႉဢၢႆႈၵူမ်းယဝ်ႉၼႆ ဢႃးလူဝ်းႁိူၺ်း ၸႂ်ႈၼႃႇႁေ လၢႆးလၵ်ႉမၼ်းၵေႃႈ ၼမ်ႉတဵမ်တိုဝ်ႉ ၼႃႈၶတ်းတီႈတီႈႁေ ဢႃးလူဝ်း ဢၢႆႈၵူမ်းၵေႃႈ ၵူင်သူမ်ႈႁေ ပေႃးတူၺ်း ယုမ်ႉပႂ်ႉဢဝ်ႁေ ဢၢႆႈၵူမ်းၼႆႉ မၼ်းၵေႃႈလႆႈၸိူင်ႉႁႃႉယဝ်ႉ ဢမ်ႇၸႂ်ႈ ဢၢႆႈၵေႃႈမႃးလႆႈ ဢမ်ႇၶီႈၵႄႈၵၼ်ယဝ်ႉၼေႃႈ ဢၢႆႈၼေႃႈ ၵိၼ်ၼႃႈ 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 ဢႃးလူဝ်း ဝၢၼ်ၼႃႇ ၼႆႉၵေႃႈ ၸႃႉလီၼႆႉ ဢႃးလူဝ်း ၼူမ်းၸႃႉလီၼႆႉ ဢၢႆႈၸွႆႉၵိၼ်ၼႆႉ ယုမ်ႉၸုတ်ႉၵုတ်ႉ ၸုတ်ႉၵုတ်ႉ ႁူဝ်း ဢီႈသင်ၼႆမႃး ဢီႈသင် ၵူႈမူၺ်ႇယႂ်ႇလႃႈ ၶိုၼ်းပဵၼ်ၸိူင်ႉၼႆ တွင်းမႃးပီႈၼႃႈမႂ်းၼႆႉ ဢၢႆႈၵူမ်းၵေႃႈဝႃႈၼႆ ဢႃးလူဝ်း ၵဝ်ယႃႇၼႆ ဢီႈသင်ၼႆ တွၼ်ႈႁၼ်တွၼ်ႈၺႃးၼႆၵေႃႈ ပိူၼ်ႈႁဵတ်းသင်ၵေႃႈ မႂ်းၶႂ်ႈႁဵတ်းယိူင်ႈ ပိူၼ်ႈၵိၼ်သင်ၵေႃႈ မႂ်းၶႂ်ႈၵိၼ်ၼၼ်ႉ ၼွင်ႉပႃးပီႈၼႃႈမႂ်းၼႆႉ ဢၢႆႈ။